တၢင်း ပဵၼ်တၢင်းၵႂႃႇငရၢႆး ပဵၼ်ပိတ်ႉတူပိတ်ႉတႃႇ ပဵၼ်တၢင်းၵႂႃႇတၢင်းဢမ်ႇလီ ပဵၼ်မိတ်ႉသႃႇတိတ်ႉထိဢႃႈ။ ၸင်ႇဝႃႈ သမ်ႇမႃႇၼႆႉ ပဵၼ်တၢင်းလီတၢင်းမျၢတ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၸင်ႇဝႃႈ ႁႂ်ႈလႆႈမီးပိင်ႇၺႃႇ သမ်ႇမႃႇတိတ်ႉထိ ဢွၼ်ႁူဝ်ထူဝ်းၼႃႈ။ ပိင်ႇၺႃႇၼႆႉ မီးတင်းငဝ်ႈတင်းပၢႆ တင်းငဝ်ႈၵေႃႈလူဝ်ႇမီး တင်းပၢႆၵေႃႈမီး တင်းငဝ်ႈမၼ်းၵေႃႈလူဝ်ႇမီး။ ပေႃးဢမ်ႇမီးပိင်ႇၺႃႇၼႆ တႃႇၼၵေႃႈဢမ်ႇမေႃႁဵတ်း သီႇလၵေႃႈဢမ်ႇမေႃၵျၢင်ႉၵမ် ၽႃႇဝၼႃႇၵေႃႈဢမ်ႇမေႃႁဵတ်း ဝိပသ်သၼႃႇၺၢၼ်ႇၵေႃႈဢမ်ႇလႆႈ မႃးၼင်ႈယၵ်ႉတူၺ်းတြႃးၵေႃႈဢမ်ႇႁၼ်လႆႈဢႃႈ။ တွင်ႈမီးၺၢၼ်ႇပိင်ႇၺႃႇ ယဝ်ႉသမ်ႉမီးဢထိၺၢၼ်ႇထႅင်ႈၵမ်း ဝိပသ်သၼႃႇၺၢၼ်ႇၼၼ်ႉ ပေႃးပဵၼ်မႃးၼႆႉ ၸင်ႇၵူႈၶဝ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၸင်ႇတေလႆႈထိုင်ၼိပ်ႉပၢၼ်ႇ။ လွင်ႈတႃႇၼ မီးၼမ်ၵေႃႈလူႇၼမ် မီးၵေႇၵေႃႈလူႇၵေႇ။ တႃႇၼၼႆႉ ႁဵတ်းဢွၼ်တၢင်း မိူၼ်ၶိုၼ်ႈလႆႈသိၵ်ႈငဝ်ႈ၊ သီႇလၼႆႉ မိူၼ်သိၵ်ႈထီႉသွင်၊ ၽႃႇဝၼႃႇၼၼ်ႉ မိူၼ်ၸိူင်ႉၶိုၼ်ႈလႆႈသိၵ်ႈထီႉသၢမ်ၼၼ်ႉ။ ယဝ်ႉသမ်ႉ မၵ်ႉၵင်ႇပႅတ်ႇပႃးၼႆႉ ႁုပ်ႈၸုမႃးၵေႃႈ ပဵၼ်သိၵ်ႉၶႃႇပုတ်ႈတူင်းပႃးၼႆႉ သၢမ်ပႃးၼႆႉ သီႇလ သမႃႇထိ ပိင်ႇၺႃႇၼႆႉ ပေႃးၵျၢင်ႉၵမ်ၸွမ်းၼႆၵေႃႈ ပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ။ ဝႃႈတႄႉၼႆႉ ပိင်ႇၺႃႇဢွၼ်ႁူဝ်၊ ပေႃးဝႃႈဢၼ်ၸႅတ်ႈမၼ်းတႄႉဝႃႈ သီႇလ သမႃႇထိ ပိင်ႇၺႃႇ၊ ဝႃႈတႄႉၼႆႉ ပိင်ႇၺႃႇ သီႇလ သမႃႇထိၼႆႉ ပဵၼ်ၸိူင်ႉၼႆ။ ၼႂ်းတြႃးၽြႃးပဵၼ်ၸဝ်ႈသင်ႇသွၼ်ဝႆႉ ၸိူင်ႉၼၼ် သူၵဝ်ႁႃး ဢွၼ်ၵၼ်ၵျၢင်ႉၵမ်ၸွမ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ။ သိၼ်ႁႃႈၼႆႉ ပဵၼ်ငဝ်ႈမၼ်း။ မိူၼ်ၸိူင်ႉၸဝ်ႈယႃႇၼေႃးဝႃႈ ၵႂႃႇမႃးၵႆႈ သိၼ်ႁႃႈၶေႃႈၼႆႉ သုတ်းတီႈၶၢမ်ႇသိၼ် ၶၢမ်ႇသိၼ်ၵေႃႈ လႆႈဢပျတ်ႈမိူၼ်ၵၼ်ၼႃႇ။ မိူၼ်ၸိူင်ႉပိူၼ်ႈတင်ႈဢုပတေႇဝၢၼ်ႈမိူင်းဝႆႉၼႆႉ ပိူၼ်ႈတင်ႈဢုပတေႇဝၢၼ်ႈမိူင်း ၵဝ်ဢမ်ႇႁူႉဢုပတေႇလူင်ၼႆႉ ၵဝ်ၵႂႃႇႁႅမ်ပိူၼ်ႈတၢႆ ပိူၼ်ႈယၢပ်ႇႁဝ်းသႂ်ႇထွင်ႇဢႃႈ ပိူၼ်ႈၶိုၼ်းႁႅမ်ႁဝ်းတၢႆဢႃႈ။ ဢၵုသူဝ်ႇတြႃး သိၼ်ထမ်းၵေႃႈၸိူင်ႉၼၼ် ၵဝ်လႆႈၶၢမ်ႇသိၼ် ၶၢမ်ႇသိၼ်ၼႆႉ ၵႂႃႇႁႅမ်မူတ်ႉႁႅမ်မႅင်း ၵႂႃႇၶႃႈပၼ်ၼိူဝ်ႉထိူဝ်ၼင်ပိူၼ်ႈ ၵႂႃႇလၵ်ႉပိူၼ်ႈ ၵႂႃႇၵူတ်ႉလုၵ်ႈၽုၵ်ႇမေးပိူၼ်ႈ ၵႂႃႇပႅတ်ႉလႅၼ်ပိူၼ်ႈ ၵိၼ်လဝ်ႈမဝ်းယႃႈ လၵ်ႉသွတ်ႇသႅတ်ႇႁဵတ်းၼႆၵေႃႈ ဢၵုသူဝ်ႇၼႆႉ လႆႈမိူၼ်ၵၼ် ၵႂႃႇတူၵ်းငရၢႆးမိူၼ်ၵၼ်ယဝ်ႉ။ မိူၼ်ၸိူင်ႉပိူၼ်ႈတင်ႈဢုပတေႇဝၢၼ်ႈမိူင်းဝႆႉၼၼ်ႉ ၸင်ႇဝႃႈ သိၼ်ထမ်း သိၼ်ႁႃႈၶေႃႈၼၼ်ႉ မိူၼ်ၼိဝ်ႉမိုဝ်းႁႃႈၼိဝ်ႉ ဢၼ်ၼမ်ၼွင်ႉလိူဝ်ပိူၼ်ႈၼႆႉ သုရႃႇမေႇရယၼႆႉ သုရႃႇမေႇရယမၸ်ႉၸပမႃႇၼႆႉ မၼ်းပႃးမူတ်းဢႃႈ၊ ပႃးပူႇ ပႃးယႃႈ ပႃးယႃႈၽိၼ်ႇ ယႃႈပၢင်း ယႃႈမႃႉ ယႃႈမဝ်း ပႃးၵူႈမဵဝ်းမဵဝ်း။ ယႃႈဢၼ်ၵိၼ်ၼႆႉ ၸပ်းယိၼ်းၸိူဝ်းၼႆႉ ယူႇၸုၼ်ႉပႅတ်ႈမူတ်းဢႃႈ။ သီႇလိၵ်ႉၵေႃႈ ဢမ်ႇလီၵိၼ်ၼႃႇ ၸဵဝ်းတၢႆဢႃႈ။ ၵိၼ်သီႇလိၵ်ႉတိၵ်းတိၵ်းလႃႈ ပီႈၼွင်ႉမၢၼ်ႈၶဝ် ပူႇၶဝ်ၸိူဝ်းၼႆႉ ပဵၼ်ၵႅၼ်ႇသႃႇ တၢႆဝႆးဝႆးၵေႃႈလီဢႃႈ။ ၵူၼ်းဝႃႈယၢပ်ႇၼႆႉ ယႃႇပေၵိၼ်။ ပေႃးၵိၼ်လဝ်ႈၵိၼ်ယႃႈ ၵႃႈၶၼ်ႁဝ်းတူၵ်းတႅမ်ႇ ၵႃႈၶၼ်တူၵ်းတႅမ်ႇလူင်း တူၵ်းတႅမ်ႇလူင်း တူၺ်းမႃ တူၺ်းမႅင်း ဝူဝ်းၵႂၢႆး ယင်းဢမ်ႇၵိၼ်လဝ်ႈၵိၼ်ယႃႈ ႁဝ်းမႃးၵိၼ်ၼႆႉ ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇႁဝ်းၵေႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈဢႃႈ။ တႆးႁဝ်းၵေႃႈ မိူၼ်ၵၼ်ၼႃႇ တူၵ်းလိုၼ်းပိူၼ်ႈတိၵ်းတိၵ်းဢႃႈ။ မၢၼ်ႈၵေႃႈ မိူၼ်ၵၼ်ၼႃႇ။ ၵူႈၽႃႇသႃႇ ယႃႇပေၵိၼ် ၵိၼ်လဝ်ႈၵိၼ်ယႃႈ။ ပေႃးၵိၼ်လဝ်ႈယဝ်ႉယဝ်ႉၵေႃႈ ႁႅမ်ပိူၼ်ႈတၢႆၵေႃႈ မႃးႁဵတ်းလႆႈဢႃႈ။ လၵ်ႉၶူဝ်းၶွင်ပိူၼ်ႈၵေႃႈ ႁဵတ်းလႆႈဢႃႈ။ ၵူတ်ႉလုၵ်ႈၽုၵ်ႇမေးပိူၼ်ႈၵေႃႈ ႁဵတ်းလႆႈဢႃႈ။ ပႅတ်ႉလႅၼ်ၼႆႉ ဢမ်ႇလူဝ်ႇလၢတ်ႈဢႃႈ။ ပႅတ်ႉလႅၼ်ပိူၼ်ႈၵေႃႈလႆႈ။ ၸိူင်ႉၼၼ်ၼႆႉ လူဝ်ႇမီးသိၼ် မီးထမ်း မီးတြႃး မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇထႅင်ႈ။ ပႂ်ႉပႃးသိၼ်ထမ်း။ ပေႃးႁဝ်းပႂ်ႉပႃးသိၼ်ထမ်းယဝ်ႉ သိၼ်ထမ်းၵေႃႈ ပႂ်ႉပႃးႁဝ်း ပၼ်ႁဝ်းလႆႈလီလႆႈပဵၼ် ၵတ်းယဵၼ်သၢမ်းသႃႇ သၢမ်းသႃႇမိူင်းၵူၼ်း သၢမ်းသႃႇမိူင်းၽီ ထိုင်လီၼိပ်ႉပၢၼ်ႇဝႃႈ။ ၸႂ်ႁဝ်းၼႆႉ မၼ်းပဵၼ်ၸႂ်ဢၵုသူဝ်ႇ မၼ်းၼမ်ဝႆႉၼႂ်းၸႂ်ႁဝ်းၼႆႉ။ လေႃးၽဢၵုသူဝ်ႇ တေႃးသဢၵုသူဝ်ႇ မေႃးႁဢၵုသူဝ်ႇ။ ႁဝ်းသမ်ႉတေဢဝ်သင်မႃးလၢင်ႉလႃႇ၊ တေဢဝ်ၼမ်ႉသင်မႃးလၢင်ႉၸႂ်ႁဝ်း၊ ၸိၼ်းၸႃးတူၺ်းလႄႈ။ တေဢဝ်ၼမ်ႉၽူၼ်သႅၼ်ႁႃႇမႃးလၢင်ႉၵေႃႈဢမ်ႇလႆႈ။ ၼမ်ႉၵင်ႇၵႃႇ ယမုၼႃႇ ဢၸိရဝတီႇ သရၽူႇမႁိ ၼမ်ႉတၵ်ႉၵၼမ်ႉမႃးလၢင်ႉၵေႃႈဢမ်ႇလႆႈ။ ၼမ်ႉသိၼ်ၼမ်ႉထမ်းၼႆႉၵေႃႈယဝ်ႉ သတိတြႃးၼႆႉၵေႃႈယဝ်ႉ လၢင်ႉဢၵုသူဝ်ႇဢွၵ်ႇလွႆးလွႆး။ ၸႂ်ႁဝ်းၼႆႉ ပေႃးဢမ်ႇလၢင်ႉဢမ်ႇသုၵ်ႈၼႆ မၼ်းတူႇမၼ်းၼဝ်ႈမႃး။ ၼႂ်းၶၢဝ်းတၢင်းဢၼမတၵ သမ်ႇသရႃႇ ၼမ်ႉလႆႈၶႆႈၺႃးၼႆႉ ႁဝ်းလႆႈၵိူတ်ႇလႆႈထဝ်ႈလႆႈၸဵပ်းလႆႈပဵၼ်လႆႈတၢႆ ႁဝ်းလႆႈၵူမ်ႈႁူဝ်ပၼ် ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ႁဝ်းပဵၼ်ၶီႈၶႃႈ လေႃးၽ တေႃးသ မေႃးႁ ဢမ်ႇလႆႈယူႇ ဢမ်ႇလႆႈသဝ်း။ မၢင်ၵေႃႉတၢႆၵွပ်ႈလေႃးၽ မၢင်ၵေႃႉတၢႆၵွပ်ႈတေႃးသ မၢင်ၵေႃႉတၢႆၵွပ်ႈပိူဝ်ႈမေႃးႁ။ ပေႃးၸႂ်လေႃးၽ သမ်ႉပဵၼ်ပိၵ်ႉတႃႇ၊ ပေႃးၸႂ်တေႃးသ သမ်ႉၵႂႃႇတူၵ်းငရၢႆး ပဵၼ်ၽီငရၢႆး၊ ပေႃးၸႂ်မေႃးႁ သမ်ႉပဵၼ်တိရသၢၼ်ႇၼႃႇ။ ၸင်ႇဝႃႈ ဝၼ်းၼိုင်ႈၶိုၼ်းၼိုင်ႈ ပတိၸ်ႉၸသမုပ်ႉပၢတ်ႈၼႆႉ ၸႂ်ႁဝ်းၼႆႉ ပၼ်ႇၶိုၼ်ႈ ပၼ်ႇလူင်း ပၼ်ႇၵႂႃႇတၢင်း ပၼ်ႇၵႂႃႇတၢင်း ပၼ်ႇဝႆးၼႃႇ ၸႂ်ႁဝ်းၼႆႉၼႃႇ ၸေႃးၸႂ်ႁဝ်းၼႆႉဝႆးၼႃႇ။ ၸင်ႇဝႃႈ ၶၼိၵမရၼၼႆႉ ၽြႃးပဵၼ်ၸဝ်ႈတူၺ်းၼႂ်းၸႂ်ႁဝ်းၼႆႉၵေႃႈ ၶၼိၵမရၼ ပဵၼ်ယဝ်ႉလူႉ ပဵၼ်ယဝ်ႉလူႉ ၸႂ်ႁဝ်း ဢၼ်ၼိုင်ႈၵိူတ်ႇ ဢၼ်ၼိုင်ႈတႄႇ လူႉၵႂႃႇ ပဵၼ်ၵႂႃႇ တိၵ်းတိၵ်း ၽြႃးပဵၼ်ၸဝ်ႈ ႁႂ်ႈသင်ႇၶႅင်ႇတူၺ်း ပဵၼ်လူႉ ပဵၼ်လူႉ ပေႃးႁဝ်းႁူႉၸႅင်ႈ ၵိလေႇသႃႇႁဝ်း တေႁိူတ်ႇႁႅင်ႈၵမ်းၼၼ်ႉ တေဢမ်ႇလႆႈၵိူတ်ႇလႆႈတၢႆထႅင်ႈၼႆႉ ယုပ်ႈၵေႃႈဢမ်ႇမၼ်ႈၵိုမ်း ၼၢမ်ႇၵေႃႈဢမ်ႇမၼ်ႈၵိုမ်း။ ဢၺ်ႇၺမၺ်ႇၺ ပတ်ႉၸယေႃး မၼ်းပိုင်ႈဢိင်ၵၼ်ၼႃႇ၊ ယုပ်ႈၼၢမ်ႇပိုင်ႈဢိင်ၵၼ်။ မၢင်ပွၵ်ႈ ယုပ်ႈပဵၼ်ဢၵျူဝ်း ၼၢမ်ႇပဵၼ်ဢၵျွင်း၊ မၢင်ပွၵ်ႈ ၼၢမ်ႇပဵၼ်ဢၵျွင်း ယုပ်ႈပဵၼ်ဢၵျူဝ်း ၸိူင်ႉၼႆၵေႃႈမီးဢႃႈ။ မၼ်းလႅၵ်ႈလၢႆႈၵၼ် ၸိူင်ႉၼႆတိၵ်းတိၵ်း။ ပေႃးသင်ႇၶႅင်ႇမၼ်း ၼင်ႈယၵ်ႉတူၺ်း မၼ်းၸင်ႇႁူႉ။ မိူၼ်ဝေႇတၼႃႇ ၸဵပ်းတီႈၼိုင်ႈ သႅပ်ႇတီႈၼိုင်ႈ ၵႅၼ်ႇတီႈၼိုင်ႈ တူင်ႉတူင်ႉတွတ်ႇတွတ်ႇ ၸဵပ်းၸဵပ်းသႅပ်ႇသႅပ်ႇ ၵႆႉၵႆႉ ၵမ်းဝႃႈ ၶႂ်ႈပဵၼ်မဵဝ်း ၶႂ်ႈပဵၼ်မဵဝ်း၊ ၼင်ႈႁိုင်ၵေႃႈတုၵ်ႉၶ ၼွၼ်းႁိုင်ၵေႃႈတုၵ်ႉၶ ပႆႁိုင်ၵေႃႈတုၵ်ႉၶ လႆႈၵိၼ်ၵေႃႈတုၵ်ႉၶ ဢမ်ႇလႆႈၵိၼ်ၵေႃႈတုၵ်ႉၶ၊ တႃႁဝ်းလႆႈႁၼ်ၵေႃႈတုၵ်ႉၶ ဢမ်ႇလႆႈႁၼ်ၵေႃႈတုၵ်ႉၶ။ ဢလူဝ်း လိူဝ်သေတုၵ်ႉၶ ဢမ်ႇမီးသင်ထႅင်ႈဝႃႈ။ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ ၼႂ်းလေႃးၵလူင်ၼႆႉ မီးတုၵ်ႉၶၵေႃႈယဝ်ႉ ပေႃႇပဵၼ်မႃး၊ မီးတုၵ်ႉၶၵေႃႈယဝ်ႉ တင်ႈယူႇ၊ မီးတုၵ်ႉၶၵေႃႈယဝ်ႉ မွတ်ႇႁၢႆၵႂႃႇ။ လိူဝ်သေတုၵ်ႉၶ ဢမ်ႇမီးသင်ထႅင်ႈ ပဵၼ်တုမ်တုၵ်ႉၶ။ တူဝ်ၵူၼ်းႁဝ်းၼႆႉၵေႃႈ ပဵၼ်ဢတုသုၽ ဢသုၽ ပဵၼ်ႁိူၼ်းဝူင်ႈထူင်ၼဝ်ႈတုမ်ၶီႈ ပဵၼ်တုမ်တုၵ်ႉၶ တင်းတႅင်ႈတင်းတုမ်ယဝ်ႉ။ ပေႃးႁဝ်းလႆႈႁၼ်တုၵ်ႉၶယဝ်ႉၼႆ ၼိပ်ႉပၢၼ်ႇၼႆႉ ၸမ်မႃး။ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ဢၵျွင်းပၼ်ႁဝ်းတုၵ်ႉၶ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းမီးၸႂ်လေႃးၽ ၸႂ်တၼ်ႇႁႃႇ ၸႂ်မူၼ်ႈၸႂ်မၼ်း ၸႂ်မီးၶႂ်ႈလႆႈၶႂ်ႈပဵၼ်ၼႃႇ။ လေႃးၽတၢင်းတႃၵေႃႈ ဢမ်ႇမီးတီႈတိုၵ်း၊ လေႃးၽတၢင်းႁူ လေႃးၽတၢင်းၶူႈလင်ႁဝ်းၵေႃႈ ဢမ်ႇမီးတီႈတိုၵ်း၊ လေႃးၽထူမ်ႁူဝ်ပၢႆယိုၼ်ႈမိုဝ်း လႆႈယဝ်ႉၶႂ်ႈလႆႈထႅင်ႈ မီးယဝ်ႉၶႂ်ႈမီးထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ မီးတီႈတဝ်ႈတီႈတိုၵ်း ပေႃးဢမ်ႇမီးထိင်းဢိင်တရေႇၼႆႉ ဢမ်ႇလႆႈ။ ၸွမ်းၸႂ်လေႃးၽ ယႃႉတၢင်းတုၵ်ႉၶတိၵ်းတိၵ်း၊ ၸွမ်းၸႂ်တေႃးသၵေႃႈ ယႃႉတၢင်းတုၵ်ႉၶ၊ ၸွမ်းၸႂ်မေႃးႁ ၸွမ်းၸႂ်မၼ်ႇမႃႇၼၵေႃႈ ယႃႉတၢင်းတုၵ်ႉၶတိၵ်းတိၵ်း။ မိူၼ်ၸိူင်ႉႁဝ်းၸပ်းလင်ႇၵႃႇဝႆႉၼေႃႈ၊ လေႃးၽၼမ်ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆးဢႃႈ။ တေႃးသၼမ်ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆး။ မေႃးႁၼမ်ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆး။ တၼ်ႇႁႃႇၼမ်ၶမ်ၸႂ်ယူႇတႃႇသေႇ ဢမ်ႇၵႄႇလႆႈၼမ်ႉတႃတူၵ်း မူၵ်းထိုင်မိူင်းငရၢႆးပုၼ်ႉၼႃႇ။ ၸိူင်ႉၼၼ် လူဝ်ႇထိင်းၸႂ်ႁဝ်း ၵူႈၵေႃႉၵူႈၵူၼ်း လူဝ်ႇၵျၢင်ႉၵမ်သိၼ်ၵမ်ထမ်း ပႂ်ႉပႃးသိၼ်ထမ်း လၢင်ႉၸႂ်ႁဝ်း မၼ်းမူတ်းမႂ်ႇသႂ်လီ မၼ်းၸိုၼ်ႈၸၢင်ႇမူတ်းသႂ်လီ ၶိုၼ်ႈၵႂႃႇပဵၼ်သၢင်ႈ ပဵၼ်သၢင်ႈ မိူၼ်ၸိူင်ႉၽြႃးပဵၼ်ၸဝ်ႈႁေႃးဝႆႉၼႂ်းဝိသုတ်ႉထိမၵ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ပေႃးတေၵျၢင်ႉၵမ်ဝိပသ်သၼႃႇၺၢၼ်ႇ ၽြႃးပဵၼ်ၸဝ်ႈႁေႃးဝႆႉ ပဵၼ်ဝိသုတ်ႉထိၸဵတ်းပႃး တွင်းဝႆႉလႄႈ သီႇလဝိသုတ်ႉထိ၊ ၸိတ်ႉတဝိသုတ်ႉထိ၊ တိတ်ႉထိဝိသုတ်ႉထိ၊ ၵင်ႇၶႃႇဝိတရၼဝိသုတ်ႉထိ၊ ယဝ်ႉသမ်ႉ မၵ်ႉၵႃႇမၵ်ႉၵဝိသုတ်ႉထိ၊ ပတိပတႃႇၺႃႇၼ တသ်သၼဝိသုတ်ႉထိ၊ ၺႃႇၼတသ်သၼဝိသုတ်ႉထိ၊ ဝိသုတ်ႉထိၸဵတ်းပႃးၼႃႇ ၽြႃးပဵၼ်ၸဝ်ႈႁေႃးပဵၼ်ၸၼ်ႉပဵၼ်ၸၼ်ႉ ၶိုၼ်ႈၵႂႃႇတေႃႇႁွတ်ႈၼိပ်ႉပၢၼ်ႇၼႃႇ။ ဢၼ်ၼႆႉ သူၵဝ်ႁႃး လူဝ်ႇသင်ႇၶႅင်ႇတူၺ်း ၵျၢင်ႉၵမ်ၸွမ်း ၶေႃႈသင်ႇၵႂၢမ်းသွၼ် ၽြႃးတေႃႇပဵၼ်ၸဝ်ႈ လွင်ႈတႃႇၼ လွင်ႈသီႇလ ၽႃႇဝၼႃႇ သင်ႇၶႅင်ႇတူၺ်း တူဝ်ယုပ်ႈၼၢမ်ႇ ၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး လူဝ်ႇသင်ႇၶႅင်ႇတူၺ်း။ ဝၼ်းၼိုင်ႈ ဝၼ်းၼိုင်ႈ ၶိုၼ်းၼိုင်ႈ မၼ်းပၼ်ႇလၢႆပွၵ်ႈ၊ ၸႂ်ႁဝ်းပၼ်ႇၵႂႃႇႁႃလေႃးၽလၢႆပွၵ်ႈ၊ ၸႂ်ႁဝ်းပၼ်ႇၵႂႃႇတေႃးသလၢႆပွၵ်ႈ၊ ၸႂ်ႁဝ်းပၼ်ႇၵႂႃႇမေႃးႁလၢႆပွၵ်ႈ၊ ၸႂ်ႁဝ်းလီဢႃႈ ၸႂ်ႁဝ်းႁၢႆႉ၊ ပေႃးမၼ်းႁၢႆႉမႃး ၶိုၼ်းမူၼ်ႉမႄးႁေ ပေႃးဢမ်ႇၸႂ်ႈပဵၼ်ဢရိယပုၵ်ႉၵူဝ်ႇၼႆတႄႉ မၼ်းမိူၼ်ၵၼ်မူတ်းဢႃႈ၊ ၵမ်းလီၵမ်းႁၢႆႉ ၵမ်းလီၵမ်းမဵဝ်း ၵမ်းမဵဝ်း။ လူဝ်ႇထိင်းၸႂ်ၸဝ်ႈၵဝ်ႇမၼ်း လီလီငၢမ်းငၢမ်း သွၼ်ၸဝ်ႈၵဝ်ႇမၼ်း မူၼ်ႉမႄးမၼ်း မိူၼ်ၸိူင်ႉဝူဝ်းၼၼ်ႉၼႃႇ၊ မိူၼ်ၸိူင်ႉဝူဝ်း မိူၼ်ၸိူင်ႉလိင်း၊ လိင်းႁၢႆႉ သိူဝ်ႁၢႆႉ ၸိူဝ်းၼၼ်ႉ ပိူၼ်ႈယင်းသွၼ်လႆႈ၊ ဝူဝ်းႁၢႆႉ ဝူဝ်းထိူၼ်ႇ သတ်းထိူၼ်ႇၼၼ်ႉ ၸႂ်ႁဝ်းၵေႃႈ ၸိူဝ်းၼၼ်ႉၼႃႇ၊ လူဝ်ႇသွၼ် လူဝ်ႇပေႃႉပၼ်ၵူႈဝၼ်း။ ၸႂ်တူႇၸႂ်ၼဝ်ႈႁဝ်းၼႆႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ ၸႂ်လေႃးၽ တေႃးသ မၼ်းတူႇၼဝ်ႈ မိူၼ်ၸိူင်ႉဝၢၼ်ႇၼၼ်ႉၼႃႇ၊ ဝၢၼ်ႇႁဝ်းၵွၵ်းၵိၼ်ၶဝ်ႈၵိၼ်ၼမ်ႉ မၼ်းပေႃးဢမ်ႇလၢင်ႉသုၵ်ႈ မၼ်းတူႇမၼ်းၼဝ်ႈ မၼ်းၶဵဝ်မႃးၼႃႇ။ ပေႃးလၢင်ႉသုၵ်ႈမၼ်းၵေႃႈ မိူဝ်ႈၼႆႉၵေႃႈ မူၼ်ႉမႂ်ႇသႂ်လီမႃး၊ ၸၢတ်ႈၼႆႉၵေႃႈလီမႃး ၸၢတ်ႈၼႃႈၵေႃႈလီမႃး ၶိုၼ်ႈမႃး ၶိုၼ်ႈမႃး။ မိူဝ်ႈၵွၼ်ႇၸႃႉ ႁဝ်းပဵၼ်ပုထုၸၼ်ႇ ပုထုၸၼ ပုထုၸၼေႃး ဢုထုမၼ်ႇတၵေႃးၼႆႉ ပုထုၸၼ ပဵၼ်ၵူၼ်းယွင်ႇလွၼ်ႉလွၼ်ႉ ယွင်ႇၵွပ်ႈယႃႇၵ ယွင်ႇၵွပ်ႈ လေႃးၽ တေႃးသ ၵႃႈၼႆႉမႃးသမ်ႉ ပေႃးဝႃႈပဵၼ်ပုထုၸၼ်ႇယဝ်ႉ သမ်ႉပဵၼ်ၵလယႃႇၼပုၵ်ႉၵူဝ်ႇ၊ ပေႃးပဵၼ်ၵလယႃႇၼပုၵ်ႉၵူဝ်ႇၼႆႉ ၶႅၼ်းမႃးဢိတ်းၼိုင်ႈ ပၢင်မႃး၊ ပေႃးထိုင်ၵလယႃႇၼပုၵ်ႉၵူဝ်ႇယဝ်ႉၵေႃႈ ၶိုၼ်ႈမႃးပဵၼ်ၸုလသေႃးတပၢၼ်ႇၼေႃႈ၊ ၸုလသေႃးတပၢၼ်ႇ မႁႃႇသေႃးတပၢၼ်ႇၼႆႉၵေႃႈ ထိုင်ဢရိယပုၵ်ႉၵူဝ်ႇ သၵိတႃႇၵႃႇ ဢၼႃႇၵၢမ်ႇ ရႁၼ်းတႃႇမၵ်ႉ ရႁၼ်းတႃႇၽူဝ်ႇၼႆႉ ၶိုၼ်ႈၵႂႃႇပဵၼ်ၸၼ်ႉပဵၼ်ၸၼ်ႉ၊ ၸႂ်ႁဝ်းမၼ်းသုင်ၶိုၼ်ႈ သုင်ၶိုၼ်ႈ၊ ယႃႇပေလွင်ႈၵႂႃႇတၢင်းတႂ်ႈ၊ ထိင်းၸႂ်ႁဝ်း ၶတ်းၸႂ်ႁဝ်း ႁဵတ်းၵၢၼ်လီၵၢၼ်မျၢတ်ႈ ၵုမ်းၵေႃႇသၢင်ႈပႃႇရမီႇ ႁင်းၽႂ်မၼ်း ပႃႇရမီႇ 10 ပႃး။ ၽႂ်ၶႂ်ႈသူးတွင်းပဵၼ်ၸဝ်ႈၽြႃး ႁတ်းႁၢၼ် ၽြႃးႁတ်းႁၢၼ်ၵေႃႈ သူးတွင်းဢဝ်လႄႈ၊ ၽႂ်ၶႂ်ႈသူးတွင်းပဵၼ်ပၸ်ႉၸေႇၵပုတ်ႉထၵေႃႈ သူးတွင်းဢဝ်၊ မႁႃႇသႃႇဝၵ ၶီႇၼသႃႇဝၵ ၼႆၵေႃႈ သူးတွင်း ဢထိထၢၼ်ႇၼႆႉ ၵျၢင်ႉၵမ်ၸွမ်းပတိပတ်ႉ ၸင်ႇတေႁွတ်ႈၼိပ်ႉပၢၼ်ႇ။ ၸင်ႇဝႃႈ ၼႂ်းၽတ်ႉတၵပ်ႈၼႆႉ မီးၽြႃးငႃးသူႇ ၽြႃးႁႃႈသူႇ ပေႃႇပၢင်ႉမႃး။ ၼႂ်းၽတ်ႉတၵပ်ႈၼႆႉ ယၢမ်းလဵဝ်ၼႆႉ ၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇပႅတ်ႈ ပႆပႅတ်ႈႁဝ်းသီႇသူႇယဝ်ႉၼႃႇ။ ၵိုတ်းသူႇလဵဝ်ၵူၺ်းဢႃႈ။ ၽြႃးဢရိယမဵတ်ႉတေႇႁဝ်း တေလႆႈႁၼ်ၼႃႈ ႁၼ်ၼႃႈၵေႃႈ ဢမ်ႇၸွမ်းႁူႉလႆႈ၊ ပေႃးဢမ်ႇမီးၵုသူဝ်ႇၵေႃႈ ဢမ်ႇလႆႈႁၼ်ၼၼ်ႉၼႃႇ။ မီးၸိူဝ်ႉမီးၽၼ်းၼိပ်ႉပၢၼ်ႇၵေႃႈ ယႃႈၽြႃးပဵၼ်ၸဝ်ႈ ယႃႈလၢႆလၢႆၵူၺ်း။ ၽြႃးပဵၼ်ၸဝ်ႈၵေႃႈ ၸီႉသွၼ်ႁဝ်း ဢမ်ႇၵျၢင်ႉၵမ်ၸွမ်းၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ ပေႃးလႆႈၵွတ်ႇႁူဝ်ၶဝ်ႇတူၺ်းလၢႆလၢႆၵူၺ်းယဝ်ႉ ဢၼ်ဝႃႈၼၼ်ႉ။ ၽြႃးပဵၼ်ၸဝ်ႈ ပဵၼ်မုၼိပုင်ႇၵဝေႃး ၽူႈၸီႉတၢင်းပၼ်ႁဝ်းၵူၺ်းၼႃႇ။ ႁဝ်းဢမ်ႇၵျၢင်ႉၵမ်ၸွမ်းၵေႃႈ ဢမ်ႇႁွတ်ႈၼိပ်ႉပၢၼ်ႇလႆႈ။ ၸိူင်ႉၼၼ်ၼႆႉ ၼႂ်းၽတ်ႉတၵပ်ႈၼႆႉ မီးၽြႃးႁႃႈသူႇ၊ ၽြႃးပဵၼ်ၸဝ်ႈၵၵုသၼ်ထ၊ ၽြႃးပဵၼ်ၸဝ်ႈၵေႃးၼႃးၵမၼ၊ ၽြႃးပဵၼ်ၸဝ်ႈၵတ်ႉသပ၊ ၽြႃးပဵၼ်ၸဝ်ႈၵေႃးတမ လၢၵ်ႈထၢၵ်ႈႁဝ်းယၢမ်းလဵဝ်။ ဢရိယမဵတ်ႉတေႇယ တေပေႃႇပၢင်ႉမႃးတၢင်းၼႃႈၼႆႉ ထႅင်ႈၵိုတ်းထႅင်ႈ လၢႆသႅၼ်ပီလၢၼ်ႉပီ မၼ်းၸဝ်ႈတေပေႃႇပၢင်ႉပၢင်ႉမႃးၼၼ်ႉ။ ဢႃႇယုဢသၢၵ်ႈတၢၼ်းၽြႃးပဵၼ်ၸဝ်ႈၵေႃႈ မိူၼ်ၵၼ်။ မိူဝ်ႈလၢၵ်ႈထၢၵ်ႈၽြႃးပဵၼ်ၸဝ်ႈၵၵုသၼ်ထ ဢသၢၵ်ႈၵူၼ်းယၢဝ်း 40,000 ပီ၊ ထိုင်မႃးလၢၵ်ႈထၢၵ်ႈၽြႃးပဵၼ်ၸဝ်ႈၵေႃးၼႃးၵမၼ ဢသၢၵ်ႈတၢၼ်းၵူၼ်းယွမ်းမႃး 30,000 ပီ၊ ထိုင်သႃႇသၼႃႇၽြႃးပဵၼ်ၸဝ်ႈၵတ်ႉသပ ယွမ်းမႃး 20,000 ပီ၊ ထိုင်မႃးလၢၵ်ႈထၢၵ်ႈၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဢသၢၵ်ႈယွမ်းၵိုတ်း 100 ပီၵေႃႈ ႁဵတ်းဢၵုသူဝ်ႇၼမ်မႃးတိၵ်းတိၵ်း ဢသၢၵ်ႈယွမ်းလူင်း ယွမ်းလူင်း ထႅင်ႈဢိတ်းၼိုင်ႈ ၵိုတ်း 10 ပီၵေႃႈ တေပေႃႇမႃးပဵၼ်မိၵသၼ်ႇယီႇ ပဵၼ်ၵၢပ်ႈလူင်သၢမ်ပႃးၼႃႇ၊ ၵၢပ်ႈဢၼ်ဢိုပ်းၶဝ်ႈတၢႆ၊ ၵၢပ်ႈဢၼ်တိုၵ်းတေႃးၵၼ်တၢႆ၊ ၵၢပ်ႈဢၼ်ပဵၼ်ယေႃးၵႃႇတၢႆ၊ ယေႃးၵၼ်ႇတရၵၢပ်ႈ၊ သတ်ႉထၼ်ႇတရၵၢပ်ႈ၊ တုပ်ႉၽိၵၼ်ႇတရၵၢပ်ႈၼၼ်ႉ ပဵၼ်မႃးၵူႈၽၢႆႇၵူႈတၢင်းယဝ်ႉ။ ပေႃးၸဵၼ်ႇၸႃႇၼမ်ႁူဝ် ပေႃးၶႆႈၼႂ်းလေႃးၵ မၼ်းလီယူႇဢိတ်းဢႃႈ၊ လိူတ်ႇလိူတ်ႇမႆႈမႆႈ သတ်ႉတဝႃႇတင်းသဵင်ႈ မၼ်းယႃႉ သၽႃႇဝ ဝၢၼ်ႈမိူင်းတိူင်းၵႃးၵေႃႈ ဢမ်ႇမိူၼ်ၵဝ်ႇ၊ ၶၢဝ်းၶိင်ႇၽူၼ်ၵေႃႈ ဢမ်ႇၽူၼ်၊ ၶၢဝ်းၶိင်ႇလူမ်းၵေႃႈ ဢမ်ႇလူမ်း၊ လိူတ်ႇလိူတ်ႇမႆႈမႆႈ ဢၵုသူဝ်ႇၼမ်မႃးတိၵ်းတိၵ်းယဝ်ႉ။ ယူႇယၢပ်ႇတႄႉတႄႉ ၼႂ်းမိူင်းၶူင်းၵၢင်ၼႆႉ။ ပေႃးသႃႇသၼႃႇတေသဵင်ႈၵိုတ်းထႅင်ႈ 100 ပီ 300 ပီၼႆႉ ပိူၼ်ႈသူးတွင်းမႃးၵိူတ်ႇမိူင်းၵူၼ်းၼႃႇ၊ ပိူၼ်ႈၵေႃႈယူႇၶူင်းၼိူဝ်မူတ်းဢိူဝ်ႈ၊ ယူႇမိူင်းတႃႇဝတိင်ႇသႃႇ တုသိတႃႇ ၵႂႃႇမိူင်းၽီမိူင်းသၢင်ပိူၼ်ႈၼႃႇ၊ ပႂ်ႉၽြႃးဢရိယမဵတ်ႉတေႇ ၵူၼ်းၸႂ်မိူၵ်ႈၸႂ်လိူင်ႇၼမ်ၼႃႇ ဝၢႆႇၵႂႃႇတၢင်းလႂ်ၵေႃႈ မၼ်းလီယူႇလီသဝ်းဢိတ်းၼိုင်ႈ လီၵူဝ်လီႁႄ ၵူႈၽၢႆႇၵူႈတၢင်းၼၼ်ႉၼႃႇ။ လႆႈသတိတြႃးတႃႇသေႇ၊ ပေႃးလိုမ်းသတိၵေႃႈ တၢႆတႄႉ။ ၸင်ႇၼၼ် လူဝ်ႇမီးသတိတြႃး ၵူႈၵေႃႉၵူႈၵူၼ်း။ မိူၼ်ၸိူင်ႉပီႈၼွင်ႉမၢၼ်ႈၼႃႇ တတိတႃလူင်း ပႆဢွင်ႇတူင်း ဢသူင်းၼိပူႇတႃႇၼႆႉ ၶဝ်တႄႉဝႃႈ တင်းဝၼ်းတင်းၶိုၼ်းၵေႃႈ ထိုင်ၼိပ်ႉပၢၼ်ႇ ထိုင်ၼိပ်ႉပၢၼ်ႇ ဢမ်ႇႁူႉၶဝ်ဝႃႈ။ တႆးၵေႃႈ မိူၼ်ၼၼ်ၼႃႇ လူဝ်ႇဝႃႈ လူဝ်ႇၵျၢင်ႉ လူဝ်ႇၵမ် လူဝ်ႇပတိပတ်ႉ တႄႉတႄႉဝႃႈဝႃႈ။ မိူဝ်ႈၼႆႉ မႃးၶႆႈၼႄပၼ်တြႃး လွင်ႈတႃႇၼ လွင်ႈသီႇလ လွင်ႈၽႃႇဝၼႃႇ လွင်ႈၵျၢင်ႉတၢင်းၵမ် ၵူႈသမ်ႇသႅၼ်းပိူင် ပၼ်သူ ဢိၼ်းလူသူၼႃႇၼႃႇ ၶႂ်ႈသူမိူဝ်းႁွတ်ႈၼိပ်ႉပၢၼ်ႇ ပူၼ်ႉၽေးတုၵ်ႉၶတင်းသဵင်ႈ။ ႁိူဝ်းၶမ်း 37 လမ်းၵေႃႈ ပၼ်မိူဝ်ႈၼႆႉယဝ်ႉ။ ပဵၼ်ပေႃးထိပၵ်ႉၶိယတြႃး 37 ပႃး၊ သတိပထၢၼ်ႇသီႇပႃး၊ သမပထၢၼ်ႇသီႇပႃး၊ ဢိတ်ႉထိပၢတ်ႈသီႇပႃး၊ ဢိၼ်ႇတရေႇႁႃႈပႃး၊ ပူဝ်ႇႁႃႈပႃး။ ပူဝ်ႇႁႃႈပႃးၼႆႉ ပဵၼ်ပလႁႅင်းႁႃႈပႃးၼႆႉ သတ်ႉထႃႇပူဝ်ႇ၊ ဝီႇရိယပူဝ်ႇ၊ သတိပူဝ်ႇ၊ သမႃႇထိပူဝ်ႇ၊ ပိၺ်ႇၺႃႇပူဝ်ႇ။ မိူၼ်ၸိူင်ႉမိူင်းပျီႇတွင်ႇၸု မိူင်းမျၢၼ်ႇမႃႇ ၼႆႉ ငၢၼ်းတေႃႇၼႆႉ မီးဢၵျူဝ်းယလၢႆလၢႆၵူၺ်း၊ သမ်ႉမီးပူႇမူးပူႇၵီးပူႇသုၵ်ႈ ပႂ်ႉပႃးၵေႃႈဢမ်ႇလႆႈ သူင်ႇလူင်ယေးၸိူဝ်းၼႆႉ ၵူၼ်းပႂ်ႉပႃးဝၢၼ်ႈမိူင်းၵေႃႈလူဝ်ႇမီး။ မိူၼ်ႁူဝ်ႉမၼ်းၼၼ်ႉၼႃႇ ၽုၵ်ႇသွမ်ႈဝႆႉၵေႃႈ ပေႃးဢမ်ႇလုမ်းလႃး ဢမ်ႇမီးႁူဝ်ႉၵေႃႈ ပူႇၵႆႇမႃးတဝ်မူတ်းဢႃႈ။ ဢၼ်ယႃႉမၼ်းယႃႉ ပိုင်ႈဢိင်ၵၼ် မိူၼ်မိူင်းဢၵျူဝ်းယႁဝ်းယၢမ်းလဵဝ်ၼႆႉ။ ဢၼ်ၼႆႉ ပူဝ်ႇပလတင်းႁႃႈပႃးၼႆႉ ပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ ပဵၼ်ထမ်ႇမပလ ႁႅင်းသတ်ႉထႃႇ ႁႅင်းဝီႇရိယ ႁႅင်းသတိ ႁႅင်းသမႃႇထိ ႁႅင်းပိၺ်ႇၺႃႇ လူဝ်ႇမီး။ သတ်ႉထႃႇပိၺ်ႇၺႃႇ မၼ်းၽဵင်ႇပဵင်းၵၼ်၊ သမႃႇထိလႄႈတင်းဝီႇရိယ ၶတ်းၸႂ်ႁဝ်း လူဝ်ႇၽဵင်ႇပဵင်းၵၼ်။ သတိမၼ်းၵႆႉလုတ်ႈၵႆႉႁၢမ်းဢႃႈ၊ မၼ်းတေလူၼ်ႉတေလိူဝ် မီးသတိ၊ သတိမၼ်းၵႆႉလိုမ်းဢႃႈ။ ပေႃးလိုမ်းသတိၼမ်ၼႆ တုၵ်ႉၶၼမ်ဢႃႈ။ လိုမ်းသတိၵေႇၵေႃႈ တုၵ်ႉၶၵေႇ၊ ပေႃးဢမ်ႇမီးလိုမ်းသတိ မီးသတိၵေႃႈ မီးတၢင်းတုၵ်ႉၶၼၼ်ႉၼႃႇ။ ၵၢၼ်လေႃးၵီႇလႄႈသင် ၵၢၼ်လေႃးၵုတ်ႉတရႃႇလႄႈသင် လိုမ်းၶူဝ်းလိုမ်းလဵင်း လိုမ်းငိုၼ်းလိုမ်းၶမ်း လိုမ်းဢမူၺ်ႇ ၼႆၵေႃႈ သုမ်းဢႃႈ။ ၵူၼ်းႁဝ်းမီးသတိ ပေႃးဢမ်ႇမီးသတိၼႆ သုမ်းဢႃႈ။ ၵၢၼ်လေႃးၵီႇၵေႃႈသုမ်း ၵၢၼ်လေႃးၵုတ်ႉတရႃႇၵေႃႈသုမ်းဢႃႈ။ ယႃႇပေႁႂ်ႈဢလၵႃး ၸၢတ်ႈၼႆႉ ႁဝ်းလူဝ်ႇၶတ်းၸႂ်ၵျူဝ်းၸႃး တိုၵ်ႉတီႈသုတ်းမၼ်း လႆႈထိုင်သေႃးတႃႇပၼ်ႇၼႆႉ။ လႆႈထိုင်သေႃးတႃႇပၼ်ႇၼႆႉ ၸုၼ်ႉပႅတ်ႈသင်ႇယေႃးၸဵၼ်ႇ သၢမ်ပိူင်သၢမ်ပႃး သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပရမတ်ႉတ သၢမ်ပႃးၼႆႉ ႁဝ်းပိၵ်ႉပႅတ်ႈဢႃႈ ၽၵ်းတူငရၢႆးဢႃႈ။ ပေႃးႁဝ်းထိုင်တီႈၸၼ်ႉသေႃးတႃႇပၼ်ႇ ထိုင်ဢရိယပုၵ်ႉၵူဝ်ႇ ၵျၢင်ႉၵမ်တြႃးၼႆႉ ယင်းပႆႇႁူႉတိူဝ်ႉ တၢႆၵႂႃႇတူၵ်းငရၢႆး ပဵၼ်ပိၵ်ႉတူႇပိတ်ႉတႃႇ ပဵၼ်မႃပဵၼ်မႅင်းၵေႃႈဢမ်ႇႁူႉ ယင်းပႆႇႁူႉ လႃႇယႃႇၵတိႁဝ်းတေပဵၼ်သင်ၼႆၵေႃႈဢမ်ႇႁူႉလႆႈ။ မိူၼ်ၸိူင်ႉမၢၵ်ႇၶၢမ်ႁူင်ႈမႃးမၼ်း တူၵ်းၶီႈဝူဝ်းၶီႈၵႂၢႆး တူၵ်းတီႈၼႂ်းၼမ်ႉၼႂ်းလိၼ် တူၵ်းတီႈလႂ်ၵေႃႈ ၵႂႃႇယႃႉတီႈၼၼ်ႈၼႃႇ မၼ်းလၢမ်းလႆႈ။ ၸင်ႇဝႃႈ ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ၊ ပေႃးထိင်းၸႂ်လီလီ ၵျၢင်ႉၵမ်ပတိပတ်ႉလီလီၼႆ မၼ်းၵႂႃႇတၢင်းလီမူတ်းဢႃႈ။ ပေႃးဢမ်ႇထိင်းၸႂ်လီ မိူဝ်ႈၸမ်တေတၢႆၼႆႉ လမ်ႇလွင်ႈသေပိူၼ်ႈ။ ပေႃးမီးလွင်ႈၼွင်ႇတႃႉၼႅင်ၸႂ် မႆႈၸႂ် ၶီၸႂ် ၼႅင်ၸႂ်ၼႆႉ ၵႂႃႇတၢင်းဢမ်ႇလီ။ ၵူၼ်းႁဝ်း ယႃႇပေမီးလွင်ႈၼွင်ႇတႃႉၼႅင်ၸႂ်၊ ဝႆႉၸႂ်လီလီ ဝႆႉၸႂ်ၵတ်းၵတ်းယဵၼ်ယဵၼ် ၵျၢင်ႉၵမ်ၸွမ်း ၶေႃႈသင်ႇၵႂၢမ်းသွၼ် ၽြႃးတေႃႇပဵၼ်ၸဝ်ႈ။ ၸင်ႇဝႃႈ ပၼ်သူပဵၼ်သထေးၵူႈၵေႃႉ ႁိူဝ်းၶမ်း 37 လမ်း၊ ပေႃးသင်ႇၵၸဵတ်းပႃး။ ပေႃးသင်ႇၸဵတ်းပႃးၼၼ်ႉၵေႃႈ သတိ ထမ်ႇမဝိၸယ ဝီႇရိယ ပီႇတိ ပသတ်ႉထိ ဢုပဵၵ်ႉၶႃႇ မၵ်ႉၵင်ႇပႅတ်ႇပႃး ဝႃႈၵႂၢမ်းမိူဝ်ႈၵႆႈၼၼ်ႉ။ ဢုၵ်ႉၸႃႇသုတူႇၵွင်းၸဵတ်းပႃး ၼႆႉၵေႃႈ ပဵၼ်လွႆၶမ်းၸဵတ်းလုၵ်ႈ၊ ၸွင်ႈၶမ်းသီႇလူင်ႇ၊ ဢုမ်ၶမ်းၼမ်ႉၵတ်းယဵၼ်သီႇမေႃႈၵေႃႈ ပၼ်ယဝ်ႉ။ ၸိူင်ႉၼၼ် သူၵဝ်ႁႃး ယႃႇပေယူႇပမႃႇတ လိုမ်းႁၢင်လိုမ်းတူဝ်၊ ဢွၼ်ၵၼ်ၶတ်းၸႂ်ၵျူဝ်းၸႃးဢႃႇထုၵ်ႉ ႁဵတ်းၵၢၼ်လီၵၢၼ်မျၢတ်ႈ ၵႂႃႇတိၵ်းတိၵ်း တေႃႇႁွတ်ႈၸွတ်ႇထိုင်ဝဵင်းၶမ်း မႃးၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး။ ၵႃႈၸူဝ်ႈပႆႇႁွတ်ႈဝဵင်းၶမ်း မႃးၼိပ်ႉပၢၼ်ႇ တိုၵ်ႉၸုင်ႇသၼ်ႇယူႇၼႂ်းလေႃးၵ သၢမ်ပၢင်လူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထွတ်ႈၽီမျၢတ်ႈ ႁႂ်ႈဢွင်ႇမႅင်ႇထၢင်ႇသႃး လႆႈယူႇလူၺ်ႈဢႃႇယုဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းၵီႈငႃး ပႃးပေႉဝႃႉပေႉၸုင်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ဢဝ်ၸဵမ်ၵၼ် လေႃးၵီႇဢုၵ်ႉၸႃႇ လေႃးၵုတလႃႇဢုၵ်ႉၸႃႇ တဵမ်ထူၼ်ႈ မူၼ်ႈၸႂ် ၽႂ်ၽႂ်မၼ်းမၼ်း ဢွၼ်ၵၼ်လၼ်ႇၵၼ်တၼ်းၸဝ်ႉ တႅပ်းတတ်းႁတ်းႁၢၼ် ၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၼင်ႇဢၼ်တြႃးလီတြႃးမျၢတ်ႈ ဢၼ်ၽြႃးပဵၼ်ၸဝ်ႈႁေႃးသင်ႇသွၼ်ဝႆႉ ယႃႇပေလူင် ယႃႇပေလိုမ်း တွင်းဝႆႉၵိုမ်းၵိုမ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈၼိပ်ႉပၢၼ်ႇ။ မင်ႇၵလႃႇတြႃး 38 ပႃး၊ ဢုၵ်ႉၸႃႇသုတူႇၵွင်းၸဵတ်းပႃး၊ ပေႃးထိပၵ်ႉၶိယတြႃး 37 ပႃး၊ ပႃႇရမီႇ 10 ပႃး ပဵၼ်မႃးၼႂ်းဢူၵ်း တူၵ်းမႃးၼႂ်းၸႂ် ၵူႈၸၢတ်ႈၵူႈၽဝ။ မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸုၵီႇ တင်းမီးပီႇယၢၼ်ႇ တင်းၽၢၼ်ႇလေးပႃး ႁႂ်ႈလႆႈၵၢင်ႈၵႆႇၵႆႇ မိူဝ်ႈၶႆႈၽၵ်းတူ ရူတ်ႉသေႃး မၼေႃးသႂ်ၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပေႉၸုင်ႇထူၼ်ႈ ႁႂ်ႈလႆႈမူၼ်ႈၸွမ်း တႃႇၼ သီႇလ ၸႃႇၵ ပိင်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၸင်ႇၸိုၼ်ႈ ၶဝ်ႈၸၢင်ႇငၢႆႈ မၵ်းၵၼ်ၶူမ်း။ ပေႃးဝႃႈပႃႇရမီႇႁဝ်းၸဝ်ႈၶႃႈ ပေႉဝႃႈၸုင်ႇထူၼ်ႈယဝ်ႉ ႁႂ်ႈလႆႈမူၼ်ႈၸွမ်း ၶုၼ်ႁဵတ်ႇၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃႇ ႁႂ်ႈလႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵုင်ႇမၢင်သၢင်းၽေႃး တေႃႇတတ်းလတ်းၼိူဝ်ၸွမ်ႁူဝ်ၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇ ၽူႈယၢၼ်ႇဢမၢၼ်ႇတီႈတဵင်ႈ ဝဵင်းသႅင်ဝဵင်းၶမ်း သူၼ်မၢၵ်ႇၶႃႈၶမ်း တီႈၵတ်းတီႈယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု။